မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ဝၼ်းထီႉ 15 5 လိူၼ် 2019 မိူဝ်ႈၼႆႉ ဝၼ်းထီႉ 15 ၶႃႈ။ မိူဝ်ႈၽုၵ်ႈ ဝၼ်းထီႉ 16 ထီႇတေဢွၵ်ႇၼႃႇ ထီႇမိူင်းထႆးတေဢွၵ်ႇ။ မိူဝ်ႈၼႆႉ မႃးလၢတ်ႈ လွင်ႈဢၼ်လႆႈယိၼ်းမႃး ၵပ်းၵၢႆႇလူၺ်ႈ ၵူၼ်းၵျိူၵ်ႈထူဝ်းထီႇ လႄႈ တူၺ်းပၼ် မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ ႁဝ်းၶႃႈ တေဢဝ်တၢင်းႁူႉ ဢၼ်တီႈ ပိူၼ်ႈဢၼ်ၵႆႉပွၵ်ႈထီႇ ၵူၼ်းဢၼ်ၵႆႉပွၵ်ႈထီႇၼၼ်ႉ တေဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ၵူၼ်းဢၼ်ၵႆႉပွၵ်ႈထီႇၼၼ်ႉ ၶဝ်ႁဵတ်းၸိူင်ႉႁိုဝ်ၼႆၶႃႈဝႃႈ။ ပေႃးၽႂ်ၶႂ်ႈပွၵ်ႈထီႇ မိူဝ်ႈဝၼ်းထီႉ 16 ဝၼ်းထီႉ 1 ၼႆႉၼေႃႈ ၵေႃႈ ႁဵတ်းၸၢမ်းတူၺ်း။ လွင်ႈၼႆႉတႄႉ မၼ်းဢမ်ႇမီးၼႂ်းပေႇ ဢမ်ႇမီးၼႂ်းၵျၢမ်း မၼ်းဢမ်ႇမီးၼႂ်းလိၵ်ႈ မၼ်းဢမ်ႇမီးၼႂ်းလၢႆး မၼ်းဢမ်ႇမီးတီႈလႂ်ၶႃႈ။ မၼ်းပဵၼ်တၢင်းယုမ်ႇ ၵူၼ်းၵေႃႉၼိုင်ႈၵူၺ်းၶႃႈ။ မၼ်းပဵၼ်တၢင်းယုမ်ႇယမ် ၵူၼ်းၵေႃႉၼိုင်ႈ ၵေႃႉလဵဝ်ၵူၺ်းၶႃႈ။ မၼ်းဢမ်ႇၸႂ်ႈၼႂ်းပေႇၼႂ်းၵျၢမ်း မၼ်းဢမ်ႇၸႂ်ႈၼႂ်းလိၵ်ႈၼႂ်းလၢႆး မၼ်းဢမ်ႇၸႂ်ႈထုင်းၽိင်ႈဢီႈသင်သေမဵဝ်းၶႃႈ။ ယႃႇပေၶဝ်ႈၸႂ်ၽိတ်းၶႃႈၼေႃႈ။ ယႃႇပေၶဝ်ႈၸႂ်ၽိတ်း။ ႁႂ်ႈဝူၼ်ႉဝႃႈ ပဵၼ်တၢင်းယုမ်ႇယမ် ၵူၼ်းသုၼ်ႇတူဝ်ၵူၼ်းၵူၺ်း ၼႃႇ။ ႁႂ်ႈဝူၼ်ႉဝႃႈ ပဵၼ်တၢင်းယုမ်ႇယမ် သုၼ်ႇတူဝ်ၵူၼ်းႁဝ်းၵူၺ်း၊ ဢမ်ႇၸႂ်ႈၼႂ်းပေႇၼႂ်းၵျၢမ်း ဢမ်ႇၸႂ်ႈၼႂ်းလိၵ်ႈၼႂ်းလၢႆး။ ဢၼ်ၼႆႉၵေႃႈ ဢၼ်တီႈၶႃႈလႆႈယိၼ်းမႃးၼႆႉၵေႃႈ ပဵၼ်ၵႂၢမ်းသိုပ်ႇၵႂၢမ်း ၵူၼ်းသိုပ်ႇၵူၼ်း လၢတ်ႈတေႃႇၵၼ် တေႃႇတေႃႇၵၼ် မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း ၸိူင်ႉၼၼ်ၵူၺ်းၶႃႈ။ ပေႃးဝႃႈ ၵေႃႉလႂ် ဝႃႇသၼႃႇပႃး ၵျိူၵ်ႈထူဝ်းထီႇ ၵေႃႈၸၢမ်းတူၺ်းၼင်ႇဢၼ်ပိူၼ်ႈလၢတ်ႈမႃးၼႆႉ ယူႇၸၢင်ႈသင်ႇထုၵ်ႇသင်ႇတေႃႇ ပေႃးဝႃႈသင်ႇထုၵ်ႇသင်ႇတေႃႇ ၵေႃႈမိူဝ်ႈၽုၵ်ႈၼႆႉတေ ပဵၼ်ဝၼ်းထီႇမိူင်းထႆးဢွၵ်ႇ ပေႃးတိုဝ်ႉထီႇၵေႃႈ လႆႈငိုၼ်းၼမ်ၼၼ်ႉၶႃႈၼႃႇၼေႃႈ။ ၸၢႆးထုၼ်း ၸၢႆးထုၼ်း ယွၼ်းထၢမ်မၢႆၸၢၵ်ႈလၢတ်ႈၶႃႈၼေႃႈ။ 063 979 4393 လႆႈၶႃႈ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ၵူၺ်းၵႃႈ ပေႃး 93 ပႆတၢင်းပၢႆၵေႃႈ ပေႃးတေလၢတ်ႈၵႂၢမ်းၵေႃႈ သတိလီလီၼႃႇ သတိဝီႇရိယ ၸဝ်ႈၸင်ႇပႆလၢတ်ႈၼႃႇ ဝူၼ်ႉလီလီ ၸဵၼ်ႇၸႃႇလီလီ ဝူၼ်ႉလီလီ ၸင်ႇၵွႆႈလၢတ်ႈ။ ဢေႃႈ ၵမ်းၼႆႉ ၸွမ်းၼင်ႇ ဢၼ်မီးပီႈၼွင်ႉလၢတ်ႈဝႃႈ ၶဝ်ၵႆႉပွၵ်ႈထီႇၼႃႇၼႆ ၶဝ်ႁဵတ်းၸိူင်ႉႁိုဝ်ၼႆၶႃႈဝႃႈ။ ထွမ်ႇတူၺ်းၶႃႈၼေႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ၶဝ်ပတ်းႁိူၼ်းၶႅမ်ႉၶႅမ်ႉၶႃႈၼႃႈ။ ၵၢင်ၼႂ်ၸဝ်ႉၸဝ်ႉၼႆႉ ၶဝ်ပတ်းႁိူၼ်းၶႅမ်ႉၶႅမ်ႉ လိူမ်ႈလႆႈမူတ်းသႂ် ၼႂ်းတီႈၼွၼ်း ၼႂ်းႁိူၼ်း ၵူႈၸွၵ်းၵူႈၸဵင်ႇ ၵၢင်ၼႂ်ၸဝ်ႉၼႆႉ ၶဝ်ပတ်းပတ်းၽဵဝ်ႈၽဵဝ်ႈ သမ်ႉပေႃးလိူမ်ႈလႆႈမူတ်းသႂ်ၵႂႃႇတင်းသဵင်ႈၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် ၶဝ်ဢမ်ႇၸႄႈဝၢၼ်ႇၶဝ်ႈဝၢၼ်ႇၽၵ်း လႄႈ မေႃႈၶဝ်ႈမေႃႈၽၵ်း ၶူၵ်ႉတမ်ၼမ်ႉၽိတ်ႉၼႃႈ ၶဝ်ဢမ်ႇၸႄႈဝႆႉသေမဵဝ်းၶႃႈ။ ၶိုၼ်းၼႆႉတင်းၶိုၼ်းၼႆႉ ပေႃးၵိၼ်ယဝ်ႉၵေႃႈ ၵဵပ်းလၢင်ႉ ၸဵမ်မေႃႈ ၸဵမ်ဝၢၼ်ႇ ၸဵမ်ၸေႃႉ ၸဵမ်ထူႇ ၸဵမ်ၶူၵ်ႉ ၸဵမ်သၢၵ်ႇ ပေႃးၵိၼ်ယဝ်ႉၵေႃႈ ၵဵပ်းလၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ ငူပ်ႉဝႆႉၶႃႈ။ ၵဵပ်းလၢင်ႉၶႅမ်ႉၶႅမ်ႉ ၵဵပ်းဝႆႉလီလီၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈထီႉသွင်ၶႃႈ။ ၵၢင်ၼႂ်ၸဝ်ႉၼႆႉလုၵ်ႉ ၵၢင်ၼႂ်ၸဝ်ႉၸဝ်ႉၼႆႉလုၵ်ႉ ပတ်းႁိူၼ်း ၽဵဝ်ႈႁိူၼ်း ထူႁိူၼ်း ၸဵတ်ႉႁိူၼ်း လိူမ်ႈလႆႈမူတ်းသႂ် ၶႅမ်ႉလႅပ်ႈ ၵူႈတီႈၵူႈတၢင်းၶႃႈ ၵၢင်ၼႂ်ၸဝ်ႉ။ ၶဝ်ႁဵတ်း 3 ဝၼ်းၼႃႈ 3 ဝၼ်း ဝၼ်းထီႉ 14 ဝၼ်းထီႉ 15 ဝၼ်းထီႉ 16 3 ဝၼ်းၼႆႉၶႃႈ။ ၶဝ်ႁဵတ်းဢႃႈ ၶဝ်ႁဵတ်းလိူမ်ႈလႆႈမူတ်းသႂ်။ ပေႃးဝႃႈႁူၺ် ထီႇတေဢွၵ်ႇဝၼ်းထီႉ 1 ၼႆၵေႃႈ ၶဝ်ႁဵတ်းဝၼ်းထီႉ 27 ဝၼ်းထီႉ 28 ဝၼ်းထီႉ 29 ၼႃႈ ၶဝ်ၵေႃႈႁဵတ်းတေႃႇထိုင်ဝၼ်းထီႉ 1 ၵႂႃႇဢႃႈ ႁဵတ်း 3 ဝၼ်းမိူၼ်ၵၼ်။ ႁဵတ်းလိူမ်ႈလႆႈမူတ်းသႂ်ၼႃႈ။ ၶေႃႈထီႉသၢမ် ၶဝ်ဢမ်ႇပၼ်ၼမ်ႉႁူဝ်ႈၼႆၶႃႈဝႃႈ။ ၼမ်ႉဢၼ်ယွတ်ႇၸိၵ်း ၸိၵ်း ၸိၵ်းၼၼ်ႉ ၶဝ်ဢမ်ႇပၼ်ႁူဝ်ႈၶႃႈ။ ၶဝ်ပိၵ်ႉႁႂ်ႈမၼ်း ယႃႇပေႁူဝ်ႈၶႃႈ။ လွတ်ႇၼမ်ႉ ၵွၵ်ႉၼမ်ႉ တေႃႇၼမ်ႉ လွတ်ႇၼမ်ႉ ယႃႇႁႂ်ႈမီးၼမ်ႉႁူဝ်ႈၼႃႈ ယႃႇႁႂ်ႈမီးၼမ်ႉႁူဝ်ႈ။ ၶဝ်တူၺ်းၶႅမ်ႉၼႃႇၶႃႈ။ ၵူၼ်းဢၼ်ၵႆႉပွၵ်ႈထီႇၼႆႉ ၶဝ်တူၺ်းၶႅမ်ႉၼႃႇ ၶဝ်ဢမ်ႇပၼ်မီးၼမ်ႉႁူဝ်ႈၶႃႈ။ ၶေႃႈထီႉသီႇ ၶေႃႈထီႉသီႇၶႃႈ တိၼ်တီႈၼွၼ်းၼႃႈ တိၼ်တီႈၼွၼ်း တၢင်းတိၼ်တီႈၼွၼ်းၼၼ်ႉ ၶဝ်ႁႂ်ႈလိူမ်ႈလႆႈမူတ်းသႂ် ဢမ်ႇပၼ်မီးၶူဝ်းသေမဵဝ်းၶႃႈ။ ၶူဝ်းၼုင်ႈၶူဝ်းဝႆ ၶူဝ်းၸႂ်ႉၶူဝ်းတိုဝ်း ဢမ်ႇပၼ်မီးသေမဵဝ်း။ ၵူၼ်းဢၼ်ၵႆႉပွၵ်ႈထီႇၼၼ်ႉ ၶဝ်ဝႃႈ ပိူၼ်ႈသိုပ်ႇလၢတ်ႈ တေႃႇတေႃႇၵၼ်မႃးၼႆႉၼႃႇ ပိူၼ်ႈလၢတ်ႈတေႃႇၵၼ် ၵူၼ်းဢၼ်ၵႆႉပွၵ်ႈၼႆႉ ၶဝ်လၢတ်ႈဝႃႈ ၵၢင်ၶိုၼ်းၼႆႉ ၽီမႃးယူႇတၢင်းတိၼ်သေ လၢတ်ႈပၼ် ဢတိၵ်ႈၼမိၵ်ႈဢၼ်လီ ဢမ်ႇၼၼ်ၵေႃႈ ၼႄပၼ်တူဝ်ဢၼ်ဢွၵ်ႇ ဢမ်ႇၼၼ်ၵေႃႈ ၶဝ်မႃးယူႇတၢင်းတိၼ်သေ ပၼ်ၽွၼ်း ႁႂ်ႈလႆႈမီး လၢပ်ႈသပ်ႉပၵႃႇဢၼ်လီၼႆၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းတိၼ်ၼၼ်ႉ ၽီၶဝ်မႃးယူႇလႄႈ ၶဝ်ဢမ်ႇပၼ်မၼ်း မီးလွင်ႈသုၵ်ႉသၵ်ႉ ဝူၺ်ႇႁၢင်ႈ လွင်ႈဝူၺ်ႇလွင်ႈႁၢင်ႈ လွင်ႈသုၵ်ႉသၵ်ႉ ယႃႇႁႂ်ႈမီးသေမဵဝ်း ႁႂ်ႈတၢင်းတိၼ်တီႈၼွၼ်း မီးလွင်ႈမူတ်းသႂ် ၼႃႇႁႃႉ။ ၶေႃႈထီႉသီႇ ၼႃႇ ၶေႃႈထီႉသီႇ။ ၶေႃႈထီႉႁႃႈ ၶေႃႈထီႉႁႃႈ ပေႃးတေၼွၼ်း ႁႂ်ႈဢဝ်ၼမ်ႉဢုၼ်ႇ လၢင်ႉတိၼ် ၶႅမ်ႉၶႅမ်ႉ။ ပေႃးလၢင်ႉတိၼ်ၶႅမ်ႉၶႅမ်ႉယဝ်ႉ ၼမ်ႉဢုၼ်ႇၼႆႉ လၢင်ႉမူတ်းသႂ်ယဝ်ႉ ၶိုၼ်းၸဵတ်ႉ ႁႅင်ႈႁႂ်ႈမူတ်းသႂ် ၼႃႇ။ ၶိုၼ်းဢဝ်ၽႃႈၸဵတ်ႉ ၸဵတ်ႉတိၼ်ႁဝ်းၼၼ်ႉ ၸဵတ်ႉႁႅင်ႈႁႅင်ႈ ၸဵတ်ႉမူတ်းမူတ်းသႂ်သႂ် လုမ်းလႃးတိၼ်ႁဝ်းလီလီ ၸင်ႇၵွႆႈၼွၼ်းၼႆၶႃႈဝႃႈ။ ပေႃးဝႃႈ ၽီဢၼ်ပၼ်ၽၼ်ႁဝ်း ၽီဢၼ်ပၼ်ၽၼ်ၵူၼ်း ၽီ ၽီဢၼ်ပၼ်ၸူၵ်ႈပၼ်လၢပ်ႈၵူၼ်း ၽီမႃးလၢတ်ႈပၼ်ၽၼ် ပၼ်သူးပၼ်လၢပ်ႈၵူၼ်းၼၼ်ႉ ၶဝ်မႃးယူႇတီႈတိၼ်ႁေလၢတ်ႈ ယူႇႁိမ်းတိၼ်ႁေလၢတ်ႈ ၶဝ်မႃးယူႇတီႈတိၼ်ႁေလၢတ်ႈၶႃႈဢေႃႈ ၶဝ်ဝႃႈၼၼ်ၶႃႈ။ ဢၼ်ၼႆႉပဵၼ် ၵူၼ်းဢၼ်ပိူၼ်ႈပွၵ်ႈထီႇ ၵမ်းၵမ်းပွၵ်ႈ ၵမ်းၵမ်းပွၵ်ႈၼႃႇ။ ပေႃးဝႃႈ သွင်ပၢတ်ႈ သၢမ်ပၢတ်ႈၼႆႉ ၶဝ်တိူဝ်ႉၼိုင်ႈပၢတ်ႈၶႃႈဝႃႈ၊ ၶဝ်တိူဝ်ႉထီႇၼႆႉ ၶဝ်ပွၵ်ႈထီႇၼႆႉ ၶဝ်ႁဵတ်းၸိူင်ႉၼႆၶႃႈဝႃႈ။ ၶေႃႈထီႉသီႇယဝ်ႉၼေႃႈ။ ၶေႃႈထီႉႁႃႈ ၵမ်းၼႆႉ ၶေႃႈထီႉႁႃႈၼႆႉ ယႃႇပေၽိတ်းၵၼ် ယႃႇပေလႃႇၵၼ် ယႃႇပေၸႂ်လမ်တေႃႇၵၼ် ၶၢဝ်းယၢမ်း 3 ဝၼ်းၶႃႈ။ ဝၼ်းထီႉ 13 14 15 16 ၼႆႉၼေႃႈ 3 ဝၼ်းၼႆႉ လၢတ်ႈၵႂၢမ်းလီလီ ယႃႇပေလႃႇၵၼ် ယႃႇပေထႃႉၵၼ် ယႃႇပေထႃႉလုၵ်ႈဢွၼ်ႇ ယႃႇပေထႃႉၵူၼ်းလူင် ယႃႇပေထႃႉၵၼ် ယႃႇပေလႃႇၵၼ် ယႃႇပေၸႂ်လမ်ၵၼ် ၸိူင်ႉၼၼ်ၶႃႈဢေႃႈ။ ၼႆႉပဵၼ်ပိူၼ်ႈဢၼ်ပိူၼ်ႈပွၵ်ႈ ၵမ်းၵမ်းပွၵ်ႈ ၵမ်းၵမ်းပွၵ်ႈၼၼ်ႉ လၢတ်ႈၼႄလုင်းသြႃႇ လုင်းသြႃႇၶဝ်ၵေႃႈ ဢဝ်ၶိုၼ်းမႃးတေႃႉတႆႇၶႆႈၼႄပၼ် ၸိူဝ်းဢၼ်ပေႃႈမႄႈပီႈၼွင်ႉႁဝ်း ၵျိူၵ်ႈထူဝ်းထီႇ ၼႃႇ ဝႃႇသၼႃႇထူဝ်းထီႇၼၼ်ႉ ႁဵတ်းၸိူင်ႉၼႆတူၺ်းၶႃႈၼႃႇ။ ႁၢမ်ႈ ၶေႃႈထီႉႁႃႈ ၶေႃႈထီႉႁူၵ်းၼႃႇ ၶေႃႈထီႉႁူၵ်း ၶွင်လႅဝ် ယႃႇပေႁႂ်ႈမီးၼႂ်းႁိူၼ်းၼႃႇၶႃႈ။ ဝၢၼ်ႇလႅဝ် မေႃႈလႅဝ် တိူၵ်ႈလႅဝ် မၢၼ်ႇလႅဝ် ၼႃႇလီႇဢၼ်ၵိုတ်း ၼႃႇလီႇၵွႆ ၸွင်ႈယွၵ်း ၸွင်ႈဢၼ်မၼ်းၵွႆ ၶႅပ်းတိၼ်ယွၵ်း ဢၼ်ၸႂ်ႉဢမ်ႇလႆႈ ၶႅပ်းတိၼ်ဢၼ် 1 ပီ 2 ပီ ဢမ်ႇၸႂ်ႉၵေႃႈ တိုၵ်ႉမီးၼႂ်းႁိူၼ်း ၶႅပ်းတိၼ်ၵဝ်ႇဢၼ်ႁိုင်ၸိူဝ်းၼၼ်ႉ ယႃႇပေႁႂ်ႈမီးၶႃႈဝႃႈ။ လူဝ်ႇလႆႈတူၺ်းလုမ်းလႃး ၼႂ်းႁေႃၼႂ်းႁိူၼ်း ယႃႇႁႂ်ႈမီးၶွင်တႅၵ်ႇ ၼႃႇ ယႃႇႁႂ်ႈမီးၶွင်တႅၵ်ႇ။ ၸွင်ႈယွၵ်း ပွင်ယွၵ်းၵေႃႈ ယႃႇပေဝႆႉၼႂ်းႁိူၼ်း၊ ၶႅပ်းတိၼ်ယွၵ်း ပွင်ယွၵ်းၵေႃႈ ယႃႇပေဝႆႉၼႂ်းႁိူၼ်း။ ဢၼ်တီႈမဵဝ်းဢၼ်ယွၵ်းဢၼ်တႅၵ်ႇၼႆႉ ယႃႇပေႁႂ်ႈမီးၼႂ်းႁိူၼ်းၼႃႇၶႃႈဝႃႈ ၼႃႇ။ ဢၼ်ၼႆႉပဵၼ်ၸိူဝ်းဢၼ် ၵမ်ႈၼမ်ၶဝ် ၵမ်းၵမ်းပွၵ်ႈထီႇ ႁေလႄႈ လႆႈၵႂႃႇဢုပ်ႇၶဝ်ၸဝ်ႈ လႆႈၵႂႃႇယွၼ်းတၢင်းႁူႉၶဝ်ၸဝ်ႈ ဝႃႈသူၸဝ်ႈၼႆႉ 1 ပီၼႆႉ ထုၵ်ႇထီႇ ပွၵ်ႈထီႇ တိူဝ်ႉထီႇၼႆႉ လၢႆလၢႆပွၵ်ႈဢႃႈၼႃႇ။ ၶဝ်ဝႃႈ ၼပ်ႉဢမ်ႇလႆႈၼမ်ၼႃႇ ၼပ်ႉဢမ်ႇလႆႈၼမ်ၼႃႇ။ ပေႃးၽႂ်ၶႂ်ႈႁၼ်ၵေႃႈ မႃးတူၺ်းလႄႈ မီးလၵ်းထၢၼ်မၼ်းၵူႈဢၼ်ၼႃႇ။ ထုၵ်ႇလိူၼ်လႂ်ၵေႃႈ တႅမ်ႈဝႆႉ ပေႃႉထၢတ်ႈပုင်ႇဝႆႉ၊ ထုၵ်ႇလိူၼ်လႂ်ၵေႃႈ တႅမ်ႈဝႆႉ ပေႃႉထၢတ်ႈပုင်ႇဝႆႉၼႆ ၶဝ်ႁဵတ်းၼၼ်ဝႆႉ။ 1 ပီၼႆႉ ၼမ်ၼႃႇ ၶဝ်ထုၵ်ႇၼႆႉ သွင်ပၢတ်ႈ ၶိုၼ်းတိူဝ်ႉ၊ မၢင်ပွၵ်ႈၵေႃႈ တိူဝ်ႉ 10 ပၢတ်ႈၼႆႉ တိူဝ်ႉၵူႈပၢတ်ႈၵေႃႈမီးဝႃႈ၊ တိူဝ်ႉၸပ်းၸပ်းၵၼ်။ ဢၼ်ၼႆႉၵေႃႈ တေဝႃႈဢမ်ႇယုမ်ႇၼႆၵေႃႈ သမ်ႉလီယုမ်ႇ။ ၵူၺ်းၵႃႈ ဢၼ်ၼႆႉပဵၼ်လွင်ႈသုၼ်ႇတူဝ်ၵူၼ်းတႄႉၼႃႇ။ သူၸဝ်ႈ ၽူႈထွမ်ႇငိၼ်းၵူႈၵေႃႉၵူႈၸဝ်ႈၵေႃႈ ၸႂ်ႉၺၢၼ်ႇ ပိင်ႇၺႃႇ သတိ ဝီႇရိယ လွင်ႈမီးသတိ ၺၢၼ်ႇပိင်ႇၺႃႇၼၼ်ႉ ႁႂ်ႈမီးၼႃႇ။ ၵေႃႈ ပေႃးၶႂ်ႈၸၢမ်းတူၺ်းၵေႃႈ ၸၢမ်းတူၺ်းလႆႈယူႇ။ ဢေႃႈ မီးၵူၼ်းထၢမ်မႃးဝႃႈ လၢႆးၽုၺ်ႇလၢပ်ႈ ႁဵတ်းႁိုဝ်ၶႃႈ ပေႃႈသြႃႇ။ လၢႆးၽုၺ်ႇလၢပ်ႈၼႆႉ ၶမ်ႈၼႆႉၵမ်းလဵဝ်ဢႃႈ၊ ၵမ်းပေႃးလိုၵ်ႉလိုၵ်ႉဢႃႈ ပေႃးမွၵ်ႈ 10 မူင်း 10 မူင်းၼႆႉၵေႃႈ ပိူၼ်ႈၼွၼ်းမူတ်းယဝ်ႉၼေႃႈ။ ပေႃး 10 မူင်းၼႆႉ ဢဝ်ပႃသွင်တူဝ် ၶူဝ်ႈၼမ်ႉမၼ်းသုၵ်းသုၵ်း ၼႃႇ ဢဝ်ပႃသွင်တူဝ် ၶိုၼ်းဢဝ်ၵေႃႉႁူဝ်ဝၢႆႇ တူဝ်ဝၢႆႇၵႂႃႇတၢင်းသၢႆႉ တူဝ်ဝၢႆႇၵႂႃႇတၢင်းၶႂႃ ဢဝ်ပႃသွင်တူဝ်သႂ်ႇၼႂ်းဝၢၼ်ႇ ယဝ်ႉၵေႃႈ ၶဝ်ႈသွင်ၵမ်း ၼမ်ႉသွင်ၵွၵ်း တဵၼ်းႁွမ်သွင်တူၼ်ႈ ပေႃးပိူၼ်ႈၼွၼ်းမူတ်းယဝ်ႉၼႆ သူၸဝ်ႈဢဝ်ၵႂႃႇဝႆႉတီႈၽၵ်းတူႁိူၼ်းသူၸဝ်ႈ တၢင်းၼွၵ်ႈႁိူၼ်းၼၼ်ႉ ဝႃႈ ၶႃႈၸိုဝ်ႈၸၢႆးၶမ်းဢိူဝ်ႈ၊ ၶႃႈယူႇမၢႆႁိူၼ်း ၵႃႈၼႆႉ ၵႃႈၼႆႉဢိူဝ်ႈ၊ ပွၵ်ႉၼႆႉဢိူဝ်ႈ၊ ဝၢၼ်ႈၼႆႉဢိူဝ်ႈ၊ ဝဵင်းၼႆႉဢိူဝ်ႈ၊ မိူင်းၼႆႉဢိူဝ်ႈ၊ လၢတ်ႈၸေးၸေးၼႃႇ၊ လၢတ်ႈၸေးၸေး မၢႆႁိူၼ်း ဝၢၼ်ႈ ယဝ်ႉၵေႃႈ သဵၼ်ႈတၢင်း ၼမ်ႇပၢတ်ႈႁိူၼ်း ပွၵ်ႉႁင် ဝၢၼ်ႈႁင် မိူင်းႁင် ဢိူင်ႇႁင် လၢတ်ႈၸေးၸေး လၢတ်ႈသၢမ်ပႅၼ်ႇ။ ပေႃးသူၸဝ်ႈလၢတ်ႈသၢမ်ပႅၼ်ႇယဝ်ႉၼႆ လၢတ်ႈၸိုဝ်ႈသူၸဝ်ႈ သၢမ်ပႅၼ်ႇ။ ပေႃးလၢတ်ႈၸိုဝ်ႈၵေႃႈ ဢဝ်ဝၢင်းဝႆႉႁေ ဝႃႈ ဢိူဝ်ႈ ႁဝ်းလဵင်ႉသူၸဝ်ႈ သူၸဝ်ႈပဵၼ်ၸဝ်ႈပၼ်ၽၼ်မၢၼ်ႇမႅၼ်ႈ၊ ၵဝ်ၶႃႈၼႆႉ ၶႂ်ႈပွၵ်ႈထီႇ ယွၼ်းႁႂ်ႈပွၵ်ႈထီႇ ႁႂ်ႈၸဝ်ႈပၼ်ၽၼ်မႅၼ်ႈ၊ သူၸဝ်ႈပၼ်ၽၼ်ၶႃႈ ႁႂ်ႈၶႃႈၽၼ်မႅၼ်ႈၽၼ်မၢၼ်ႇ ဢၼ်ထီႇဢၼ်တေဢွၵ်ႇမိူဝ်ႈၽုၵ်ႈၼႆႉ တေဢွၵ်ႇသင် ႁႂ်ႈႁဝ်းၸဝ်ႈလႆႈႁူႉသေၵမ်းၶႃႈ ၼႆၶႃႈၼႃႇ။ ႁႂ်ႈႁဝ်းၸဝ်ႈလႆႈႁူႉသေၵမ်း ဢၼ်ဝႃႈႁဝ်းပဵၼ်ၸဝ်ႈႁိူၼ်းၼႃႇၼေႃႈ၊ ႁႂ်ႈႁဝ်းၸဝ်ႈလႆႈႁူႉသေၵမ်းၶႃႈၼႆ။ ၶဝ်ၵေႃႈပဵၼ်ၸဝ်ႈ ႁဝ်းၵေႃႈပဵၼ်ၸဝ်ႈ၊ ၶဝ်ၼၼ်ႉပဵၼ်ၸဝ်ႈၽၼ် ပၼ်ၽၼ်လီ၊ ႁဝ်းသမ်ႉပဵၼ်ၸဝ်ႈႁေႃၸဝ်ႈႁိူၼ်းၼႃႇ။ ႁဝ်းၽူႈၸဝ်ႈ ပၼ်ႁဝ်းၸဝ်ႈႁူႉသေၵမ်းၶႃႈ၊ ပၼ်ႁဝ်းၸဝ်ႈလႆႈႁူႉလႆႈၸႅင်ႈသေၵမ်းၶႃႈ ၼႆၼႃႇ။ ယႃႇပေဝႃႈႁဝ်းၶႃႈၼႃႇ၊ ပေႃးဝႃႈႁဝ်းၶႃႈၼႆ ပဵၼ်ၶႃႈပိူၼ်ႈ မၼ်းမႃးယွၼ်းၵိၼ်တိၵ်းတိၵ်းဝႃႈ၊ ပေႃးႁဝ်းၶႃႈၼႆ တေဢမ်ႇလႆႈ။ ႁိုဝ်ဝႃႈႁဝ်းၸဝ်ႈၼႆ ႁဝ်းပဵၼ်ၸဝ်ႈ၊ မၼ်းၵေႃႈပဵၼ်ၸဝ်ႈ ႁဝ်းၵေႃႈပဵၼ်ၸဝ်ႈ။ ၵူၺ်းၵႃႈ ႁဝ်းလဵင်ႉမၼ်းၼႆႉ ၵွပ်ႈပိူဝ်ႈႁဝ်းၶႂ်ႈႁူႉ ထီႇတေဢွၵ်ႇႁင်ၼႆ ႁဝ်းလဵင်ႉၵူၺ်း။ ႁဝ်းၵေႃႈပဵၼ်ၸဝ်ႈၼႃႇ၊ မၼ်းၵေႃႈပဵၼ်ၸဝ်ႈ။ လၢတ်ႈတူဝ်ႁဝ်းဝႃႈ လၢတ်ႈတူဝ်ၶိုၼ်းဝႃႈ ႁဝ်းၸဝ်ႈၼႆၼႃႇ၊ လၢတ်ႈသၢမ်ၵမ်းၼႃႇ။ ဢၼ်ၼႆႉပဵၼ်လၢႆးၽုၺ်ႇလၢပ်ႈ။ ပေႃးႁဝ်းလဵင်ႉၼႃႈႁိူၼ်းႁဝ်း ပေႃးၵၢင်ၼႂ်ႁဝ်းလုၵ်ႉမႃးတူၺ်း မႅဝ်းၵိၼ်ႁေ မႃၵိၼ်ႁေ ၸိူဝ်းၼႆႉၵေႃႈယဝ်ႉမၼ်းၼႃႇ။ ပေႃးဝႃႈမႃၵေႃႈဢမ်ႇၵိၼ် မႅဝ်းၵေႃႈဢမ်ႇၵိၼ်ၵေႃႈ ၵဵပ်းၵႂႃႇဝႆႉၵႆၵႆ ၵႂႃႇဝၢင်းဝႆႉလီလီၼႃႇ။ ယႃႇပေထိုမ်ႈ ယႃႇပေႁဵတ်းၸရိူဝ်ႉၸရႃႉ၊ ၵဵပ်းၵႂႃႇဝၢင်းဝႆႉၵႆၵႆႁိူၼ်းႁေ ၼႃႇ တင်းၶဝ်ႈတင်းပႃ ၵဵပ်းၵႂႃႇဝႆႉၵႆၵႆၵေႃႈယဝ်ႉဝႃႈ။ ပိူၼ်ႈႁဵတ်းၸိူင်ႉၼၼ်ၼႃႇ လၢႆးၽုၺ်ႇလၢပ်ႈ ၶႂ်ႈႁႂ်ႈပွၵ်ႈထီႇ ၸမ်ဝၼ်းထီႇဢွၵ်ႇဢဝ်ၼေႃႈ။ မိူဝ်ႈဝၼ်းထီႉ 16 လႄႈ မိူဝ်ႈဝၼ်းထီႉ 1 လႄႈၼႆႉ ထီႇတေဢွၵ်ႇဢႃႉ ထီႇမိူင်းထႆးၼႆႉ။ ပေႃးဢွၵ်ႇၼႆၵေႃႈ ပေႃးပဵၼ်ၵူၼ်းၵေႃႉဢၼ်ၵၢမ်ႇလီ ၵေႃႉဢၼ်မီးလၢပ်ႈၼႆၵေႃႈ သမ်ႉတိူဝ်ႉ၊ ပေႃးတိူဝ်ႉၵေႃႈ သမ်ႉလႆႈတႄႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်တၢင်းၵျေႃႇၵူၺ်းၶႃႈၼႃႇ၊ မၼ်းပဵၼ်တၢင်းၵျေႃႇ ႁဵတ်းဢဝ်တၢင်းၵျေႃႇၵူၺ်း၊ ယႃႇပေႁဵတ်းၼမ်ၼႃႇၼႃႇ၊ ႁဵတ်းဢဝ်တၢင်းၵျေႃႇ။ ပေႃးႁဝ်းၵႃႈမီးၵႃႈသိုဝ်ႉၼမ်ၼႆၵေႃႈ ႁဝ်းၵေႃႈ ပေႃးမၼ်းသေၶႃႈၵေႃႈ တေလႆႈငိုၼ်းၼေႃႈ၊ ပေႃးဢမ်ႇသေၶႃႈ သမ်ႉသုမ်းလၢႆၼေႃႈ။ ပီႈၼွင်ႉထၢမ်မႃး မီးၵႃႈၼၼ်ႉၼႃႇ ၼႃႇ။ ၵမ်းၼႆႉ တေတူၺ်းပၼ်မၢႆၽူင်း မၢႆၸၢၵ်ႈလၢတ်ႈ တူၺ်းပၼ် ပိူဝ်ႇထူဝ်းရသပ်း ဢၼ်ပေႃႈမႄႈပီႈၼွင်ႉထၢမ်မႃးၼႆႉၵွၼ်ႇ။ 0823604782 ၼႃႇ။ ဢၼ်ၼႆႉ ႁႃမႂ်ႇႁႂ်ႈၼႃႇ၊ ႁႃမႂ်ႇၶႃႈ၊ ဢဝ်လီလီၼႃႇ။ ၸၢႆးထုၼ်းထႅင်ႈၵေႃႉၼေႃႈ၊ ၸၢႆးထုၼ်းထႅင်ႈ၊ ၸၢႆးထုၼ်းၼႆႉ မီးသွင်ဢၼ် မီးသွင်သိမ်း။ 0629575798 ၼေႃႈ။ ဢၼ်ၼႆႉတႄႉ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈ။ 0824015756 ၼေႃႈ။ ဢၼ်ၼၼ်ႉၵေႃႈလႆႈၶႃႈ။ 08238577386 ဢၼ်ၼႆႉမီး 73 ၶႃႈ။ ပေႃးမီး 73 တႄႉ ယႃႇပေၸႂ်ႉ ဢဝ် 8 ႁႄႉ။ 0936985242 ဢၼ်ၼႆႉလီၶႃႈ။ 0949759592 ၼႆႉၵေႃႈလီၶႃႈ။ 0639794393 ဢိူဝ်ႈ ဢၼ်ၼၼ်ႉမၼ်းၵႆႉၵေႃႉလဵဝ်ၵၼ်ၼႃႇ။ 0896675680 ဢၼ်ၼႆႉမၼ်းမီး 67 ၶႃႈ။ ပေႃးမီး 67 တႄႉ ပိူၼ်ႈၸႂ်ႉၶႃႈ၊ 67 တႄႉ ပိူၼ်ႈၸႂ်ႉၶႃႈၼေႃႈ။ ဢဝ် 8 ႁႂ်ႈၼႃႇ ႁႃမႂ်ႇၶႃႈ။ 0943951432 ၼႃႇ လႆႈၶႃႈ ၸႂ်ႉလႆႈ။ 099 485 274 088 589 0119 ၼေႃႈ။ ပေႃးႁႂ်ႈၶႅမ်ႉၶႅမ်ႉၼႆ သုၼ်လူဝ်ႇႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးၶႅမ်ႉတႄႉတႄႉၼႆ သုၼ်လူဝ်ႇမီးတူဝ်လဵဝ်ၵူၺ်း။ ဢၼ်ၼႆႉ သုၼ်ၼမ်ၼေႃႈ၊ သုၼ်ၼမ်ၼႃႇၶႃႈ။ 081 034 8380 ၼႃႇ။ ဢၼ်ၼႆႉတႄႉ လူဝ်ႇႁႃမႂ်ႇၶႃႈ။ ဢဝ် ပေႃႈမႄႈပီႈၼွင်ႉၶဝ် တႅမ်ႈ ပေႃးတႅမ်ႈလိၵ်ႈမၢၼ်ႈၼႆႉ ၶႃႈဢၢၼ်ႇလႆႈၶႃႈ။ ဢၼ်ၽူင်းၶႃႈၼႆႉ မၼ်းမီးလိၵ်ႈမၢၼ်ႈ။ လိၵ်ႈတႆးၵေႃႈလႆႈမဵဝ်းလဵဝ်ၵူၺ်း လႆႈပၢင်လူင်ၵူၺ်းၶႃႈ။ ပေႃးလိူဝ်ၼၼ်ႉ ဢၢၼ်ႇလႆႈၶႃႈ ၼႃႈ။ တႅမ်ႈမႃးပၢင်လူင်ၶႃႈ ပေႃးၶႂ်ႈတိတ်း ႁႂ်ႈႁူပ်ႉတီႈပွင်ႇ 098 902 2473 ဢၼ်ၼႆႉမီး 73 ၶႃႈ။ 73 ၼႆႉ ပိူၼ်ႈၸႂ်ႉၶႃႈ။ 099 098 9661 လႆႈၶႃႈ ၸႂ်ႈၶႃႈ ၸႂ်ႈလႆႈယူႇၶႃႈ ၸႂ်ႈလႆႈယူႇၶႃႈ။ 092 564 7266 ၸႂ်ႈလႆႈ။ 063 502 8768 ဢၼ်ၼႆႉမၼ်းလီ 76 ၼႆႉ ပိူၼ်ႈၸႂ်ႉဢဝ် 8 ႁႂ်ႈၼႃႇ ႁႃမႂ်ႇၶႃႈၼေႃႈ။ 7667 ၼႆႉ ပိူၼ်ႈၸႂ်ႉၶႃႈ။ 098 914 57844 ၼႆႉလီယူႇ ၸႂ်ႉလႆႈယူႇ။ 063 361 0243 ဢၼ်ဢမ်ႇလီ 84 ၵေႃႈဢမ်ႇလီၵေႃႈ 84 ၵေႃႈ ပေႃးလီတႄႉတႄႉ တႄႉၵေႃႈ လႆႈသတိ ဢၼ်လွင်ႈသဵၼ်ႈလိၵ်ႈလၢႆးၼႃႇ ပေႃးပိူၼ်ႈဝႃႈ သဵၼ်ႈပၼ်ႁဝ်းလႄႈၼႆၼႃႇ လၢႆးသဵၼ်ႈႁဝ်းၼႆႉပေႃးပိူၼ်ႈလႆႈၵႂႃႇၼႆ ပိူၼ်ႈသမ်ႉ မၢပ်ႇႁဝ်း မႂ်ႁဝ်း ပႅတ်ႉႁဝ်း လႅၼ်ႁဝ်း ႁဵတ်းၼႆ ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း လႆႈသတိ 84 ၼႆႉ 9674828 ဢၼ်ၼႆႉမီး 67 ၶႃႈ။ ပေႃးမီး 67 တႄႉ ဢမ်ႇလူဝ်ႇၸႂ်ႉၶႃႈ။ 0887612959 ဢၼ်ၼႆႉၵေႃႈမီး 76 ၶႃႈ။ 76 ၼႆႉ ယႃႇပေၸႂ်ႉ ဢဝ် 8 ႁႂ်ႈၶႃႈၼေႃႈ။ 0991624866 ၼႃႇ လႆႈယူႇ။ 0824015756 ၼႃႇ ၶႅမ်ႉ ၶႅမ်ႉၶႃႈ။ 0992527867 ဢၼ်ၼၼ်ႉ ဢမ်ႇလီ ဢမ်ႇလီ ဢဝ် 8 ႁႂ်ႈ 0828799637 ဢၼ်ၼၼ်ႉ ဢမ်ႇလီ 37 ၼႆႉ ဢမ်ႇလီ ဢဝ် 8 ႁႂ်ႈၼႃႇ ႁႃမႂ်ႇၶႃႈ။ 0950353423 ဢၼ်ၼႆႉမီး 03 ပေႃႈသြႃႇတူၺ်းပၼ်ဢိတ်းၼိုင်ႈၶႃႈ။ 0846125688 မၼ်းမီး 12 ၶႃႈ။ ပေႃးမီး 12 ၼႆ မၼ်းပႆႇၶႅမ်ႉၶႃႈ။ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 1221 1331 1881 ၼႆႉ ပိူၼ်ႈဢမ်ႇဢဝ် ပိူၼ်ႈဢမ်ႇၸႂ်ႉၼႃႇ။ 0810357883 ဢၼ်ၼႆႉၵေႃႈ ႁႃမႂ်ႇၼေႃႈ။ 0947158082 လႆႈၶႃႈ လႆႈၶႃႈ။ ပေႃးဝႃႈ 82 ၼႆႉ မီးငိုၼ်းၼမ် 8228 ၼႆႉ မီးငိုၼ်းၼမ်။ ယဝ်ႉၵေႃႈ 08 ၼႆႉၵေႃႈ ပဵၼ်ၵူၼ်းႁတ်းႁၢၼ်ၼႃႇ။ 0880 ၼႆႉ ႁတ်းႁၢၼ်။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ ယိၼ်းၸူမ်းၶႃႈ။ 1221 1331 1881 6776 ၸိူဝ်းၼႆႉ ယႃႇပေၸႂ်ႉ ယႃႇပေဢဝ်ၼႃႇ။ ပေႃးမီးၵေႃႈ 8 ႁႄႉ။ 0814841654 မၼ်းမီး 81 မီး 81 ၼႆႉ ပိူၼ်ႈၸႂ်ႉ 81 18 1331 1221 ၼႆႉ ပိူၼ်ႈၸႂ်ႉ။ 0987858506 ၼႃႇ။ 06 ၼႆႉ မီးတင်းပၢႆၼေႃႈ။ ငိုၼ်းႁူဝ်ႈၶႃႈၼႆႉ ငိုၼ်းႁူဝ်ႈၶႃႈ။ 080798766 ဢၼ်ၼႆႉ ဢမ်ႇလီၶႃႈ။ ႁႃမႂ်ႇၼႃႇ ႁႃမႂ်ႇၶႃႈ။ တူၺ်းပၼ်ၽွင်ႈၶႃႈ။ 099098661 ၼႃႇ လႆႈၶႃႈ။ ၸႂ်ႈလႄႈ ၸႂ်ႈလႄႈယဝ်ႉၶႃႈ။ ၵူၺ်းၵႃႈ မၼ်းဢမ်ႇပေႃးလီႁၵ်ႉၶႃႈ။ ပေႃးသူၸဝ်ႈၶႂ်ႈႁႂ်ႈလီၼႆ တီႈတူဝ်ႁဝ်းၼႆႉ ယႃႇပေဝႆႉ 9 ၼႃႇ၊ ယႃႇပေဝႆႉ 9။ ၵႂၢမ်းၼပ်ႉၼႆႉ ပိူၼ်ႈႁွင်ႉ တူဝ်လဝ်း ရႃႇၸႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇ ပိူၼ်ႈမီးၸဵတ်းတူဝ်ၵေႃႈ ၼပ်ႉၸဵတ်းမဵဝ်း။ တူဝ်ႁဝ်းၼႆႉၵေႃႈ တူဝ်ႁဝ်းၼၼ်ႉၼႃႇ ၸွင်ႇႁဝ်းမီးလၢပ်ႈ လၢပ်ႈႁဝ်းၸွင်ႇလီ။ တူဝ်လဝ်း ရႃႇၸႃႇၶျူၵ်ႉ သုၶၽၢပ်ႈ ဢၼ်ဝႃႈၼၼ်ႉ ပၢႆးယူႇလီႁဝ်းၸွင်ႇၶႅမ်ႉ ၸွင်ႇယူႇလီၵိၼ်ဝၢၼ် ၸွင်ႇလွတ်ႈၽေးၼႃႇ။ တူဝ်လဝ်း ရႃႇၸႃႇၶျူၵ်ႉ သုၶၽၢပ်ႈ ၼီႈသိၼ် ပေႃးၶႃႈၸႂ်ႉၼႆ ၸွင်ႇတေပေႇၼီႈၼႄႇ ၸွင်ႇတေမီးငိုၼ်းၼႄႇၼႃႇ ၸွင်ႇတေမီးငိုၼ်းမီးၶမ်းၼႄႇ ၸိူင်ႉၼႆ ၼီႈသိၼ် ၶႂၢမ်းရၵ်ႉ ပေႃးၶႃႈၸႂ်ႉၼႆ တၢင်းႁၵ်ႉၸွင်ႇလီၼႄႇ ၽၢႆႇတၢင်းႁၵ်ႉၸွင်ႇမီး ၸွင်ႇမဵတ်ႉတႃႇၸွင်ႇလီၶႃႈ ၸိူင်ႉၼႆ ၶႂၢမ်းရၵ်ႉ ၵၢၼ်ငိုၼ်း ပေႃးၶႃႈၸႂ်ႉၼႆ ၸွင်ႇမီးငိုၼ်း ၸွင်ႇတေမၢၵ်ႈတေမီး ၸွင်ႇမီးငိုၼ်းႁိုဝ်ၼႆ ၵၢၼ်ငိုၼ်း ၵၢၼ်ၸေႇရၸႃႇ ပေႃးၸႂ်ႉပိူဝ်ႇၼႆ လွင်ႈဢုပ်ႇလွင်ႈလၢတ်ႈ လွင်ႈၵပ်းသိုပ်ႇပိူၼ်ႈ လွင်ႈၽၢႆႇဢုပ်ႇ ၽၢႆႇလၢတ်ႈ ၽၢႆႇၵပ်းသိုပ်ႇၵူၼ်း ပဵၼ်ၸိူင်ႉႁိုဝ်ၶႃႈၼႆၶႃႈ။ မၼ်းတေလႆႈမီးတီႈပွင်ႇ ႁႂ်ႈသူၸဝ်ႈဢဝ်လီတင်းၶႅမ်ႉၶႅမ်ႉဢႃႈ လီၵူႈတူဝ်ၵူႈတူဝ်ၵႃႈ။ ပေႃးဢမ်ႇလီၼႆ ယႃႇပေဢဝ် ယႃႇပေၸႂ်ႉၼႃႈ။ 0991608211 ဢၼ်ၼၼ်ႉဢမ်ႇလီ 21 ၼၼ်ႉဢမ်ႇလီ ဢဝ် 8 ႁႂ်ႈ 0801287725 ဢၼ်ၼၼ်ႉၵေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0635504268 ၼႃႈ ၸႂ်ႉလႆႈၶႃႈ။ ဢေႃႈ လႆႈၶႃႈ ဢေႃႈ လႆႈၶႃႈ ထၢမ်လၢႆးလဢဵတ်ႇၵေႃႈလႆႈၶႃႈ ယိၼ်းလီၶႃႈ။ 0949672707 ဢမ်ႇလီၶႃႈ ဢမ်ႇလီၶႃႈ ႁႃမႂ်ႇၶႃႈၼႃႈ။ 67 ၼႆႉ ပဵၼ်ၸႂ်ႉလႃႈလႃႈ။ 0931608949 ပႆႇလီၶႃႈ ႁႃမႂ်ႇႁႂ်ႈၼႃႈ ပႆႇလီၶႃႈ ပႆႇလီ မၼ်းမီးငိုၼ်းၶႃႈ ဢၼ်ၼႆႉ မီးငိုၼ်း။ 0620615776 ဢၼ်ၼႆႉၵေႃႈ ဢမ်ႇလီၶႃႈ ႁႃမႂ်ႇၼႃႈ။ 76 67 ပိူၼ်ႈဢဝ် ပိူၼ်ႈၸႂ်ႉလႃႈလႃႈ။ 0943635131 ဢၼ်ၼႆႉၵေႃႈ ပႆႇၶႅမ်ႉၶႃႈ 31 မီးတင်းပၢႆ ႁႃမႂ်ႇၶႃႈ။ ถ้าจะดูดวงต้องทำอย่างไรครับ ၵေႃႈ ထူဝ်းမႃးတီႈပိူဝ်း 088789691 ၵၼ်ႇတေႃးၶႃႈ 0887891968 ၼႆၶႃႈ။ 0887891968 ၼႃႈ။ 0887891968 ၼႃႈ။ ၵႂႃႇတူလူင်တၢင်းၵႆၵေႃႈ ၼိုင်ႈၵေႃႉၵေႃႈ 200 ၼႃႈ 200။ 080573 537 ၵႂႃႇတေႃႇၶႃႈ 5379601 ၼႃႈ။ မီး 37 ၶႃႈ၊ ပေႃးမီး 37 ၼႂ်းၵၢင်ၼႆႉ ႁႃမႂ်ႇၶႃႈၼေႃႈ။ 09256647266 လႆႈၶႃႈ၊ ဢၼ်ၼႆႉၸႂ်ႉလႆႈဢႃႈ။ မႂ်ႇသုင်ၶႃႈ၊ မႂ်ႇသုင်မိူၼ်ၵၼ်ၶႃႈ။ 0992415457 ၼႆႉၵေႃႈ ၶႅမ်ႉတႄႉတႄႉ၊ ၶႅမ်ႉတႄႉလီတႄႉ။ 0824471363 ဢၼ်ၼႆႉမီး 13 ပႆႇၶႅမ်ႉ။ 0629534693 93 မီးတင်းပၢႆၼႆႉ လႆႈသတိ လွင်ႈၶႅမ်ႉၶႃႈ ၶႅမ်ႉၶႃႈ။ ပေႃးဝႃႈၼႂ်းၵၢင်မီးမဵတ်ႉတႃႇ 4664 ၼႆႉ ပဵၼ်မဵတ်ႉတႃႇလူင်ၶႃႈၼႆႉ လႆႈၶႃႈ။ 62 ၵေႃႈလီ 29 ၵေႃႈလီ ၸႂ်ႉလႆႈ လီၶႃႈ။ 0952941547 ၼႃႈ ဢၼ်ၼႆႉလီၶႃႈ။ 0851511263 မၼ်းမီး 12 ၶႃႈ၊ ပေႃးမီး 12 တႄႉ ပႆႇလီၶႃႈ။ 0900515273 ဢၼ်ၼႆႉၵေႃႈဢမ်ႇလီ၊ 73 ၼႆႉ ပိူၼ်ႈၸႂ်ႉၶႃႈ၊ 73 37 ၼႆႉ ပိူၼ်ႈၸႂ်ႉ မၼ်းလီ။ ဢဝ်ပႅတ်ႈႁေ ယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ 0947188201 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 0943628699 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0948359653 ဢၼ်ၼႆႉၵေႃႈလီၶႃႈ။ 0993748289 ဢၼ်ၼႆႉမၼ်းမီး 37 ၶႃႈ၊ မီး 37 ၶႃႈ။ ဢၼ်ၼႆႉ 0943635131 ဢၼ်ၼႆႉမီး 31 ၶႃႈၼေႃႈ၊ 31 ၼႆႉ ပိူၼ်ႈၸႂ်ႉၶႃႈ။ 0629400844 ပႆႇၶႅမ်ႉၶႃႈ ႁႃမႂ်ႇၶႃႈ။ 09327 92637 ဢၼ်ၼႆႉၵေႃႈ ဢမ်ႇလီၶႃႈ 37 ၼႃႇ 37 ၼႆႉ ဢမ်ႇပႆႇလီ ႁႃမႂ်ႇၶႃႈ။ 0947427706 ဢၼ်ၼႆႉၵေႃႈ ဢမ်ႇပႆႇလီၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0877398121 ဢမ်ႇလီၶႃႈ ဢမ်ႇလီၶႃႈ ႁႃမႂ်ႇၶႃႈ။ 0626165827 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ။ 0956948946 ဢၼ်ၼႆႉလီ လီၶႃႈ လီၶႃႈ။ 0869243488 ၸႂ်ႉလႆႈၶႃႈ။ 9 မူင်းပၢႆၶႃႈ ၵေႃႈၼႆႉၵွၼ်ႇၶႃႈၼေႃႈ။ ပေႃးမိူဝ်ႈၽုၵ်ႈမိူဝ်ႈႁိုဝ်း ပေႃးၶႃႈတၼ်း ႁဝ်းၶႃႈၵွႆႈမႃးလၢတ်ႈတေႃႇၵၼ်ထႅင်ႈၶႃႈၼႃႈ။ 9 မူင်းပၢႆဢႃႈၶႃႈ။ ၵေႃႈယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယိၼ်းလီယိၼ်းၸူမ်းၶႃႈ တီႈမႃးတွင်ႈထၢမ်လႄႈ ႁဵတ်းၵေႃႉၵၼ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ 08703448601 ဢဝ် ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၶႃႈ မႂ်ႇသုင်ၶႃႈ။